လိၵ်ႈမႁႃႇသၢင်းၵႅၼ်ႇ။ သၢင်းၵႅၼ်ႇတူၵ်းၸမ်ႉ ၵေႃးၸႃႇသၵ်ႉၵရိတ်ႈ 1382 လိူၼ် 5 မႂ်ႇ 10 ၶမ်ႈ ပီၶရိတ်ႉ 2019 ၶု လိူၼ်ဢေႇပရႄႇ 14 ဝၼ်း ဝၼ်းတၼင်းၵၼူၺ်ႇ ဝၼ်းဢႃးတိတ်ႉ ဢၶိင်ႇဝၢႆးဝၼ်း 5 မူင်းပၢႆ 21 မိၼိတ်ႉ 42 သႅၵ်ႉၵၢၼ်ႉ သၢင်းၵႅၼ်ႇတူၵ်းယဝ်ႉ။ 1382 လိူၼ် 5 မႂ်ႇ 11 ၶမ်ႈ ဝၼ်းတၼင်းလႃႇ ဝၼ်းၸၼ် ပဵၼ်ဝၼ်းၵျၢပ်ႈဝၼ်းၼဝ်ႈ။ သၢင်းၵႅၼ်ႇၶိုၼ်ႈၸမ်ႉ 1382 လိူၼ် 5 မႂ်ႇ 12 ၶမ်ႈ ပီၶရိတ်ႉ 2019 ၶု လိူၼ်ဢေႇပရႄႇ 16 ဝၼ်း ဝၼ်းဢင်ႇၵႃႇ ဝၼ်းဢင်းၵၢၼ်း ဢၶိင်ႇၵၢင်ၶမ်ႈ 9 မူင်း 26 မိၼိတ်ႉ 23 သႅၵ်ႉၵၢၼ်ႉ ၶုၼ်သၢင်းၵႅၼ်ႇၶိုၼ်ႈယဝ်ႉ။ 1381 ၼီႈ လိူၼ် 5 မႂ်ႇ 13 ၶမ်ႈ ဝၼ်းပုတ်ႉတႁူး ဝၼ်းပုတ်ႉၼၼ်ႉ ပဵၼ်ပီမႂ်ႇဝၼ်းၼိုင်ႈ။ ပီၼႆႉ ၶိုၼ်ႈၵျွင်းလွင်းမွၵ်ႇ လိူၼ် 8 မူၼ်းဢေႃႈ။ ပီၼႆႉ ၵူၼ်းလုၵ်ႈဝၼ်းဢင်ႇၵႃႇ ဝၼ်းဢင်းၵၢၼ်း ၵိၼ်တႃႇယူႇယဝ်ႉ။ 11,200 သွၵ်ႇ မီးၼိုင်ႈၵႃႇဝူၵ်ႉ၊ 44,800 သွၵ်ႇ ပဵၼ်ၼိုင်ႈယူႇၸၼႃႇ၊ ၸူဝ်ႈၽႅပ်ႉတႃ 100 ၵမ်းၼၼ်ႉ မီးၼိုင်ႈၶယႃႇ၊ 10 သၼ်ႇၶျီႇ မီးၼိုင်ႈၼမ်း၊ ႁူၵ်းၼမ်း မီးၼိုင်ႈမုယေႃး၊ သီႇမုယေႃး ပဵၼ်ၼိုင်ႈႁၵ်းမိုဝ်း၊ ပႅတ်ႇမုယေႃး မီးၼိုင်ႈမိူၵ်ႈ၊ သွင်ႁၵ်းမိုဝ်း ပဵၼ်ၼိုင်ႈမိူၵ်ႈ။ ပၼုယႃႇၸႃႇ ၶုၼ်တၼင်းၵၼူၺ်ႇၼၼ်ႉ ၼုင်ႈတၢင်းသိူဝ်ႈၽႃႈ သီဢယွင်ႇမိူၼ်ၼင်ႇ သွႆႈမွၵ်ႇမူဝ်သေ ၶီႇၼၵႃးမႃး၊ မိုဝ်းၶွၼ်ၼိုင်ႈ ယိပ်းပိုၼ်ၵၢင်ႇ၊ ထႅင်ႈၶွၼ်ၼိုင်ႈ ယိပ်းၵမ်ၽၢင်ႁႄႉၵၢင်း၊ လုၵ်ႉၸဵင်ႇႁွင်ႇဝၼ်းဢွၵ်ႇ ၶၢႆႉၵႂႃႇၼႃႈဝၼ်းတူၵ်းယူႇယဝ်ႉ။ ပုၼ်ႈတႃႇၼၢင်းၽီ ၼၼ်ႇတႃႇတေႇဝီႇ ဢလေးၸေႇယဝ်ႉလႄႈ ၵွၵ်းႁူဝ်ၶုၼ်သၢင်သၢင်းၵႅၼ်ႇ ဢၼ်ႁိၵ်ႈၸိုဝ်ႈဢႃႇတီႇၼၼ်ႉ ၶိုၼ်းဢဝ်ယိုၼ်ႈပၼ် ၼၢင်းၽီၵၼ်ႇၺႃႇတေႇဝီႇ။ ၼၢင်းၽီၵၼ်ႇၺႃႇတေႇဝီႇၵေႃႈ ၸင်ႇၼုင်ႈတၢင်းၶူဝ်းသီဢယွင်ႇႁႃႈပိူင်ႁႃႈပႃး လိူင်လႅင်ၶဵဝ်သွမ်ႇၽိူၵ်ႇသေ ပႂ်ႉႁပ်ႉဢဝ်ယူႇယဝ်ႉ။ ၵွပ်ႈၼႆလႄႈ ပီၼႆႉ ၾူၼ်ႁူဝ်ပီ ၵၢင်ပီ ၼမ်၊ ႁၢင်ပီ ဢမ်ႇၼမ်ယူႇယဝ်ႉ။ ပီၼႆႉ ၵူၼ်းဢိုပ်းယၢၵ်ႈတေၼမ်၊ ၶုၼ်လႄႈၽူႈယႂ်ႇတေထူပ်းၽေး၊ ၵူၼ်းမိူင်းလူင်ၶဝ်တေပေႉၵိၼ်မိူင်းဢွၼ်ႇ၊ ၵၢၼ်သိုၵ်းသိူဝ်တေလိူင်ႇ၊ ၾႆးတေၵႆႉၵႆႉမႆႈ၊ ၵူၼ်းမီး ၵူၼ်းႁဵတ်းၵၢၼ်သူၼ်ၵၢၼ်ၼႃး တေမီးတၢင်းယၢပ်ႇၸႂ်။ ၼႆႉပဵၼ်ဢလူဝ်ႇသၢင်းၵႅၼ်ႇပေႃးမႃးယဝ်ႉ။ သၢင်းၵႅၼ်ႇသၢမ်ပႃးသမ်ႉ ႁွင်ႉဝႃႈ သမၼ်ႇတသၢင်းၵႅၼ်ႇယဝ်ႉ။ လွင်ႈတႃႇသုၵ်ႈႁူဝ်သမ်ႉ ၵူၼ်းလုၵ်ႈဝၼ်းတၼင်းၼူၺ်ႇ သုၵ်ႈႁူဝ်ဝၢႆႇၼႃႈၵႂႃႇ ၸဵင်ႇၸၼေႇ၊ တၼင်းလႃႇ ဝၢႆႇၼႃႈတၢင်းတူၵ်း၊ လုၵ်ႈဝၼ်းဢင်ႇၵႃႇ ဝၢႆႇၼႃႈၸဵင်ႇယႃႇႁု၊ ပုတ်ႉတႁူး ဝၢႆႇၼႃႈတၢင်းႁွင်ႇ၊ ၸႃႇတေး ဝၢႆႇၼႃႈၸူးတၢင်းဢွၵ်ႇ၊ သွၵ်ႉၸႃႇ ဝၢႆႇၵႂႃႇၸဵင်ႇၸၢၼ်းဝၼ်းဢွၵ်ႇ၊ ၸၼေႇ ဝၢႆႇၵႂႃႇၸဵင်ႇႁွင်ႇဝၼ်းဢွၵ်ႇ၊ ယႃႇႁု ဝၢႆႇၸူးၸဵင်ႇၸၢၼ်းဝၼ်းဢွၵ်ႇ။ သုၵ်ႈႁူဝ်ဝၢႆးသၢင်းၵႅၼ်ႇတူၵ်းယဝ်ႉ တၼ်းတၢၼ်ႇလႆႈ 24 မိၼိတ်ႉၼၼ်ႉတႃႉ။ ၵူၼ်းလုၵ်ႈဝၼ်းဢင်ႇၵႃႇ ပီၼႆႉ တူၵ်းမႅၼ်ႈၵိၼ်တႃႇလႄႈ ၼုင်ႈၶူဝ်းမႂ်ႇလဵင်းလီ ၵိၼ်ဢၼ်ဝၢၼ်ဢၼ်ၸဵမ်းယဝ်ႉ။ သုၵ်ႈႁူဝ်ဝၼ်းဢတႃႇတွၵ်ႇ ဝၢႆႇၼႃႈၸူးၸဵင်ႇႁွင်ႇဝၼ်းတူၵ်း ဢဝ်မွၵ်ႇယွတ်ႈလႃႉသေ ယွၼ်းဢဝ်ၵွင်းမင်ႇၵလႃႇတီႈ ၽြႃးတြႃးသင်ႇၶႃႇ ၵႃႈတီႈသၢၵ်ႈၸီးမိၽႃႉၼၼ်ႉသေတႃႉ။ မွၵ်ႇသုၵ်ႈႁူဝ်လႄႈ ဢမုတႃႇလူဝ်ႇၵမ် 10 ပိူင် မိူၼ်ၼၼ်ၵူႈပီပီယဝ်ႉ။ ဢတႃႇတွၵ်ႇသမ်ႉ ၵေႃးၸႃႇသၵ်ႉၵရိတ်ႈ 1380 ၼီႈ လိူၼ် 5 မႂ်ႇ 12 ၶမ်ႈ ပီၶရိတ်ႉ 2019 ၼီႈ လိူၼ်ဢေႇပရႄႇ 16 ဝၼ်း မႅၼ်ႈဝၼ်းဢင်ႇၵႃႇ ဢၶိင်ႇၵၢင်ၶမ်ႈ 9 မူင်း 26 မိၼိတ်ႉ 23 သႅၵ်ႉၵၢၼ်ႉ။ ပႁူဝ်ၼႃႇလီႇမိူင်းမၢၼ်ႈ 1 ၵမ်း 2 ပၢတ်ႈ 14 ပီႇၸၼႃႇ 57 ၶယႃႇ ပိၵ်ႉသႃႉယႃႇသီႇ ပဵၼ်လႅတ်ႇ တဵင်ႇယႃႇသီႇ ပဵၼ်ၸၢၼ်း၊ တၼင်းလႃႇ ႁေႃးရၢတ်ႈ ၸႃႇတေးတရိင်း ဢင်ႇၵႃႇၼဝိၼ်း ဢင်ႇၵႃႇတွႃႇတတိၼ်း ၸႃႇတေးတိင်ႇတိၼ်း ၼၵ်ႉၶၢတ်ႈ 16 လုၵ်ႈ 2 ပၢတ်ႈ 14 ၵတိ ၵဝ်ႈဝိၵတိ 46 ဢၼုၵတိ။ မႅၼ်ႈမိူဝ်ႈ ပႅၵ်ႉပၽရႁုင်ႇၼီႇ ၼၵ်ႉၶၢတ်ႈ 143 ဢၢၼ်ႇတႃႇ 19 လိတ်ႉတႃႇ 56 ဝိလိတ်ႉတႃႇၼၼ်ႉ 365 ဝၼ်း တဵမ်ပေႉၸေႇလီယဝ်ႉလႄႈ ၸွင်ႇဝႃႈ ပီၵဝ်ႇမူတ်းၵႂႃႇယဝ်ႉ တေလႆႈသိုပ်ႇၶဝ်ႈၵႂႃႇ ဢၶႃႇၶုၼိတ်ႉ ပီမႂ်ႇ 1381 ၼီႈၼၼ်ႉယူႇယဝ်ႉ။ ၸိုဝ်ႈပီသမ်ႉ မႃႇၵ ပီယဝ်ႉ၊ ပီ မူပႂ်ႉ၊ လိူၼ် ၵႃပႂ်ႉ၊ ဝၼ်း မႃႉပႂ်ႉ၊ လိၼ် တုၼ်းၸၢၼ်းတႃးပႂ်ႉ၊ ၵွင်းၵၢင်ႇ ၵၢင်ႁၢဝ် ၽီရုၵ်ႉတရႃႉပႂ်ႉ၊ ၼမ်ႉ ၼူပႂ်ႉ၊ ၾူၼ် ပဵတ်းပႂ်ႉ၊ ထိူၼ်ႇ ၼူၵ်ႉၵႆႇၶႃပႂ်ႉ။ ဢထိပတိ ၵူၼ်းႁဝ်း ၶုၼ်ပဵၼ်ၸဝ်ႈ၊ တူဝ်သီႇတိၼ် မူပဵၼ်ၸဝ်ႈ၊ ၼူၵ်ႉတင်းလူင် ၽုင်ႉပဵၼ်ၸဝ်ႈ၊ မႆႉၸိင်တင်းလူင် မႆႉၽၢင်လမ်ပဵၼ်ၸဝ်ႈ၊ မႆႉၵူင်တင်းလူင် မႆႉပွင်ပဵၼ်ၸဝ်ႈ၊ ယိူဝ်ႈယႃႈတင်းလူင် ယႃႈသႆးပဵၼ်ၸဝ်ႈ။ ၼၵ်ႉၶၢတ်ႈ 14 လုၵ်ႈပေႃႇ 13 လုၵ်ႈၸူမ်၊ ၶွၼ်ႇၼမ်ႉမၼ်းလိၼ် ဢမ်ႇမီး၊ ၾူၼ်တေတူၵ်း 65၊ ၾူၼ်ႁူဝ်ပီ တေႁႅင်း၊ ၵၢင်ပီ ႁၢင်ပီ လီ၊ ၼမ်ႉတေယႂ်ႇတေၼမ်၊ လူမ်းလူင်တေၵႆႉထူဝ်း၊ မၢၵ်ႇၶဝ်ႈ တဝ်ႈၼမ်ႉ မွၵ်ႇမၢၵ်ႇႁၢၵ်ႈႁူဝ် တေလီ၊ တီႈၵုင်းတီႈၵွင်း ဢမ်ႇလီ၊ မႆႉဢမ်ႇလီ၊ တီႈထိူၼ်ႇတီႈလွႆ ဢမ်ႇလီ၊ ၵူၼ်းမိူင်း တၢင်းၶႆႈတၢင်းပဵၼ် တေၼမ်၊ လိူၼ်ႁႃႈ ယိၼ်းသဵင်ၾူၼ် လိူၼ်ၸဵတ်း တူၵ်းမႃးယဝ်ႉ။ ၵူၼ်းၵိူတ်ႇပီၼႆႉ ဢသၢၵ်ႈတၢၼ်း တေလႆႈယူႇ 70 ပီ၊ ၺၢၼ်ႇဢေႇ လေႃးၽယႂ်ႇ ၸႂ်ၸၢမ်း ဢုၵ်ႉၸႃႇၼမ် လၵ်ႉၶၼႃႇ ၸၢင်ႈယုပ်ႈယွမ်းယဝ်ႉ။ ၼႆႉပဵၼ် ဢတႃႇၸႅၵ်ႉၶု ႁေႃးမႃးယဝ်ႉ။ တၢင်ၾူၼ်ၸမ်ႉ မိူင်းၵူၼ်းသီႇတၢင်၊ ႁေႇမဝုၼ်ႇတႃႇ ၸဵတ်းတၢင်၊ သတ်ႉတၽၢၼ် သၢမ်တၢင်၊ သမုတ်ႉတရႃႇ သွင်တၢင်၊ ႁေႇမဝုၼ်ႇတႃႇ ၸဵတ်းတၢင်၊ ၵွင်းၵၢင်ႇၵၢင်ႁၢဝ် သၢမ်တၢင်၊ မိူင်းၵူၼ်း သတ်ႉတၽၢၼ် ႁေႇမဝုၼ်ႇတႃႇ တၢင်ၾူၼ်ၼမ်လႄႈ ပီၼႆႉ ၼၵႃးၵႃလူၼ်ႇၶဝ် တၵ်းပျေႃႇတၵ်းသိူဝ်း၊ မၢၼ်ႈမိူင်း တေသႃႇယႃႇလူမ်ၸႂ်၊ ႁႅင်းသၢႆလႅတ်ႇ တေဢူၼ်ႈ၊ ၵတ်းတေလိူဝ်၊ မူၺ်လႄႈ ၼမ်ႉၼၢႆး တေၼမ်၊ ၾူၼ်တေလီ၊ မႂ်မႆႉတေလိူင်ႇ၊ ၾူၼ်သၢမ်ပႃး တေတူၵ်းလူင်းမႃးယဝ်ႉ။ ပုၼ်ႈတႃႇ ၸဝ်ႈႁႆႈၸဝ်ႈၼႃးၶဝ်ၸမ်ႉ 1381 ၼီႈ လိူၼ်ႁူၵ်းလွင်ႈ 13 ၶမ်ႈ လၢဝ်ဝီးပေႃႇ၊ လိူၼ်ပႅတ်ႇလွင်ႈ 1 ၶမ်ႈ လီဝၢၼ်ႇၶဝ်ႈလူင်၊ လိူၼ် 10 မႂ်ႇ 4 ၶမ်ႈ လၢဝ်ဝီးတဵင်ႈ၊ လိူၼ် 10 လွင်ႈ 5 ၶမ်ႈ လၢဝ်ဝီးလူင်းၼွင်၊ ၾူၼ်တေမႃး၊ လိူၼ် 11 လွင်ႈ 5 ၶမ်ႈ လၢဝ်ၵၢၼ်းတဵင်ႈ၊ လိူၼ် 12 မႂ်ႇ 6 ၶမ်ႈ ၶဝ်ႈလူင်မၢၼ်းယဝ်ႉ၊ လိူၼ်ၸဵင်မႂ်ႇ 6 ၶမ်ႈ လၢဝ်ဝီးလူင်းလိၼ်၊ လိူၼ်သၢမ်မႂ်ႇ 6 ၶမ်ႈ ၶဝ်ႈဢွင်ႇမၢၼ်း၊ ၽၼ်ၶဝ်ႈၵႂႃႇပိုင် မႆႉလိူဝ်ႇ မႆႉၵူၵ်ႉၵူဝ်ႇ ၵႂႃႇငွမ်းတီႈမႆႉလိူဝ်ႇၼမ်ႉ။ ၵွပ်ႈၼၼ်လႄႈဝႃႈ ႁႂ်ႈၵႂႃႇဢဝ်မႆႉၵူၵ်ႉၵူဝ်ႇ သီႇလၵ်း မႃးပၵ်းႁဵတ်းၶဵင်ႇသေ ၵႂႃႇဢဝ်ယွတ်ႈမႆႉလိူဝ်ႇၼၼ်ႉ မႃးမတ်ႉသႂ်ႇပၢႆလၵ်းႁဝ်း ဝႆႉႁူဝ်ႁႆႈႁူဝ်ၼႃးသေ တိူင်ႇၵၢဝ်ႇဢေႁႃ ပူႇၸႂ်ၶႆႇ လူႇတၢၼ်း လီလီတႃႉ။ ၶဝ်ႈႁဝ်းၼၼ်ႉ တေမီးၶွၼ်ႇ တေတူဝ်းလိူဝ်မႃး ဝႃႈၼင်ႇၼႆယူႇယဝ်ႉ။ သၵ်ႉၵရိတ်ႈႁူဝ် ဝၢႆႇတၢင်းဢွၵ်ႇ၊ ထၢတ်ႈႁူဝ် ဝၢႆႇတၢင်းတူၵ်း၊ တၼင်းၼူၺ်ႇ ၼၢမ်ႇထုၼ်း၊ ဢဵင်ႇၵႃႇ ၼၢမ်ႇၼဝ်ႈ။ သႃႇသၼႃႇၽြႃးပဵၼ်ၸဝ်ႈႁဝ်းၶႃႈ ထိုင်မႃးလႆႈ 2563 ပီ၊ ၵိုၼ်းၸၼ်ႇလူဝ်ႇထႅင်ႈ 2437 ပီၵူၺ်းယဝ်ႉ။ ၽူႈလႂ်ၽႂ်သေမဝ်ႇဝႃႈ လူဝ်ႇလႆႈဢွၼ်ၵၼ်ၶတ်းၸႂ် လုမ်းလႃးတူဝ်ၸႂ်ႁႂ်ႈလီ တွၼ်းၵႂႃႇၵူႈမိူဝ်ႈၵူႈယၢမ်းသေၵမ်းလူၺ်ႈတႃႉၼေႃႈ။ ပီၼႆႉ ၾူၼ်တေဢေႇ မၢင်တီႈ မႆႈတေလိူဝ် မွၵ်ႇၵုမ်ႈတေၼႃ ဢိင်ႇတေသၼ်ႇ ၶၢဝ်းၵတ်းၼၼ်ႉ ၼၢႆးမူၺ်တေလိူင်ႇ ၵူၼ်းၵႃႉယႂ်ႇၶၢႆလူင်ၶဝ် ၸၢင်ႈတေမျၢတ်ႈၼမ် ၵုၼ်ဢၼ်လွင်ႇဝႆႉ ၶေးၸၢင်ႈတေသုမ်း ၵုၼ်ဢၼ်ဢွၵ်ႇတီႈလိၼ် တေမီးၶွၼ်ႇ ၶိူင်ႈၼုင်ႈၶိူင်ႈမႆ ၶိုင်ႈႁၢင်ႈၶိုင်ႈ တေမျၢတ်ႈၼမ် သႅင်ၸိင်ႇ သႅင်ပလေး ငိုၼ်းၶမ်း မႆၵုၺ် ၶဝ်ႈပိူၵ်ႇၶဝ်ႈသၢၼ် ၵႃႈၶၼ်တေလီ လွင်ႈၾႆးၾႃႉၵေႃႈ တေထိုင်ၸွတ်ႇၵႂႃႇတီႈ ဝၢၼ်ႈၼွၵ်ႈၼႃးပၢင်ႇယူႇယဝ်ႉ။ ၵုၼ်ဢၼ်ၵႃႉၶၢႆ ၵပ်းသိုပ်ႇၵႂႃႇတီႈၼွၵ်ႈမိူင်း ဢၼ်ၶဝ်ႈဢၼ်ဢွၵ်ႇ တေၽဵင်ႇပဵင်းၵၼ်မႃးလႄႈ ငိုၼ်းၵွင်ၵၢင် ၽၢၼ်ႇတႃႇတေတွၼ်းလိူဝ် မီးမႃးၼမ် လွင်ႈၽွမ်ႉႁူမ်ႈ တီႇမူဝ်ႇၶရေႇသီႇ ၾႅတ်ႇတရႄႇၵေႃႈ တေၽွမ်ႉႁူမ်ႈၵၼ် တွၼ်းတူဝ်းမႃးတင်းၼမ်ယဝ်ႉလႄႈ မၢၼ်ႈမိူင်းတေသႃႇယႃႇဝႃႉပျေႃး တေမီးတၢင်းၶိုၼ်ႈယႂ်ႇမႃးယူႇယဝ်ႉ။